မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 5 ပီ 2021 ၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇတူၺ်းငဝ်းလၢႆးတၢင်းပဵၼ်ဢိတ်းၼိုင်ႈၼႆၶႃႈၼႃႇ။ ငဝ်းလၢႆးတၢင်းပဵၼ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မိူၼ်ႁၢင်ႈယဵၼ်ၵႂႃႇၼႆ မိူဝ်ႈလဵဝ်ၼႆႉတႄႉၵေႃႈ ၶိုၼ်းမႃးပဵၼ်ၶၢဝ်ႇငၢဝ်းလိုဝ်းလင်ထႅင်ႈၵမ်းၼိုင်ႈၶႃႈ။ ၼႂ်းၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ပွၵ်ႈၵမ်းၼႆႉၶႃႈၼႃႇ ပႃးႁႅင်းၵၢၼ်ယၢၼ်မိူင်းဝႃႈၼႆၶႃႈ။ ႁဝ်းၶႃႈမႃးတူၺ်းဢိတ်းၼိုင်ႈၶႃႈၼေႃႈ။ ၼႆႉၵေႃႈယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၶဝ် လႆႈၵူတ်ႇထတ်းၸိူဝ်ႉမႅင်းတၢင်းပဵၼ်သေယဝ်ႉလႄႈ ၸိူဝ်ႉမႅင်းတၢင်းပဵၼ်သေယဝ်ႉလႄႈၼႆႉ ႁူပ်ႉထူပ်းႁၼ်ၸိူဝ်ႉမႅင်းတၢင်းပဵၼ်သၢႆၸိူဝ်ႉၽၼ်းဢိၼ်းတီးယႃးၼႆၶႃႈ မီးၵူၼ်းတိတ်းၸပ်း 36 ၵေႃႉဝႃႈၼႆၶႃႈဢေႃႈ။ ဝၼ်းထီႉ 22 လိူၼ်ထူၼ်ႈ 5 ပီ 2021 ၼႆႉၼႆၶႃႈၼႃႇ ယူႇတီႈၸဝ်ႈၼႃႈတီႈၾၢႆႇပၢႆးယူႇလီ ယဝ်ႉၵေႃႈၾၢႆႇၵဵဝ်ႇၶွင်ႈၶႃႈၼေႃႈ လႆႈႁူမ်ႈၵၼ်သေ ၵူတ်ႇထတ်းထႅင်ႈၶႃႈၼႃႇ တီႈၶႅမ်ႉၵူၼ်းႁဵတ်းၵၢၼ်ၵေႃႇသၢင်ႈတီႈၼိုင်ႈ ဢၼ်မီးယူႇတီႈလၵ်း 4 ၶႃႈၼေႃႈ လၵ်း 4 မိူင်းၵွၵ်ႇ ၸိုင်ႈထႆးၼႆၶႃႈ။ ၸဝ်ႈၼႃႈတီႈၶဝ်ၵူတ်ႇထတ်းယဝ်ႉလႄႈၼႆ တင်းဢၼ်ၸဝ်ႈၼႃႈတီႈၶဝ်ၵူတ်ႇထတ်းၼႆႉ တင်းသဵင်ႈတင်းမူတ်းၼႆႉ မီး 80 ၼႆၶႃႈဝႃႈၼႃႇ 80 ၼႆၶႃႈ။ ယဝ်ႉလႄႈ ႁူပ်ႉထူပ်းႁၼ်ဢၼ်တိတ်းၸပ်းၸိူဝ်ႉမႅင်းသၢႆၸိူဝ်ႉၽၼ်းဢိၼ်းတီးယႃး B1617.2 တေလႆႈဝႃႈၸိူင်ႉၼႆၼေႃႈ B16172 ၼႆၶႃႈၼႃႇ။ ဢမ်ႇၼၼ်ၵေႃႈ ပိူၼ်ႈတေဢၢၼ်ႇဝႃႈ B.1.617.2 ၼႆၶႃႈၼေႃႈ။ ၸိုဝ်ႈမၼ်းပေႃးဢၢၼ်ႇၽႅဝ်ၶႂၢင်းပၼ်ဢိတ်းၼိုင်ႈၶႃႈ။ ၼႆႉပဵၼ်သၢႆၸိူဝ်ႉၽၼ်းမၼ်း တင်းသဵင်ႈတင်းမူတ်းၼႆႉ 36 ၵေႃႉၶႃႈ။ ၼႂ်း 36 ၵေႃႉၼၼ်ႉၼႆႉ ပဵၼ်ပီႈၼွင်ႉၵူၼ်းထႆး 21 ၵေႃႉၶႃႈ၊ ပီႈၼွင်ႉၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 10 ၵေႃႉၶႃႈ လႄႈ ပီႈၼွင်ႉၵမ်ႇပူးၶျႃး ႁႃႈၵေႃႉ ဝႃႈၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉတႄႉၵေႃႈ ပဵၼ်တိတ်းၸပ်းသၢႆၸိူဝ်ႉၽၼ်းဢင်းၵိတ်ႉ B.1.17 ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ဝႆႉယဝ်ႉၶႃႈၼႃႇ တီႈၼႂ်းမိူင်းထႆးၼႆႉၼႆၶႃႈၼေႃႈ။ တၢင်းပဵၼ်ဢၼ်ၼႆႉ မၼ်းတိတ်းၸပ်းမႃး 36 ၵေႃႉၶႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်ၼေႃႈ တီႈႁဝ်းၶႃႈယၢမ်ႈဢဝ်မႃးလၢတ်ႈၼႄဝႃႈ ဢၼ်တိတ်းၸပ်းၸိူဝ်ႉမႅင်းသၢႆၸိူဝ်ႉၽၼ်းဢိၼ်းတီးယႃးၼႆႉ ပဵၼ်ၼၢင်းယိင်းၵေႃႉၼိုင်ႈ ၸပ်းတွင်ႉဝႆႉ လုၵ်ႉတီႈပင်းၵလႃးတဵတ်ႉသေ ၶဝ်ႈမိူင်းထႆးၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်တႄႉၵေႃႈ ထူပ်းထႅင်ႈ 36 ၵေႃႉဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၸိူဝ်ႉမႅင်းတၢင်းပဵၼ်ၶေႃးဝိတ်ႉ 19 သၢႆၸိူဝ်ႉၽၼ်းဢိၼ်းတီးယႃးၼႆႉ မၼ်းႁဵတ်းၸိူင်ႉႁိုဝ်သေလႄႈ မႃးၸပ်းပီႈၼွင်ႉႁႅင်းၵၢၼ် တီႈၼႂ်းၶႅမ်ႉၵေႃႇသၢင်ႈတီႈၼႆႈ ႁဵတ်းႁိုဝ်သေလႄႈ ၶဝ်ႈႁွတ်ႈထိုင်တီႈမိူင်းထႆးၼႆႉ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၶဝ်ၵေႃႈ ယင်းတိုၵ်ႉႁႃလွင်ႈႁႃတၢင်းမၼ်းယူႇၼႆၶႃႈၼေႃႈ။ ဢၼ်ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်တိတ်းၸပ်းၼႆႉၵေႃႈ ပဵၼ်ႁႅင်းၵၢၼ်တီႈဢၼ်မီးဝတ်းမီးဝႂ်ၼၼ်ႉၶႃႈၼႃႇၼေႃႈ၊ မီးဝတ်းမီးဝႂ်သေလႄႈ ယူႇမိူင်းထႆးမႃးႁိုင် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးတၢင်းပဵၼ်ၶေႃးဝိတ်ႉ 19 တီႈၼႂ်းမိူင်းထႆး ဝႃႈၸိူင်ႉၼႆ။ ၶေႃႈမုၼ်းဢၼ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆး မတိၶျူၼ်း ဢွၵ်ႇဝႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈတေမႃးၼႂ်းတွၼ်ႈၵၢၼ်ဢုပ်ႇဢူဝ်းၵၼ်ၶႃႈၼႃႇ။ မိူဝ်ႈဝႃးၼႆႉ လႆႈယိၼ်းဝႃႈၼႃႇ ႁၢင်ႈ 15 ၵေႃႉၼႆၼေႃႈ၊ ႁၼ်ပိူၼ်ႈသျႄးၵၼ် ပိူၼ်ႈတၢင်ႇၵၼ်ၸိူင်ႉၼႆ။ ၶႃႈႁဝ်းသၢႆမွၵ်ႇႁွမ်ၵေႃႈ ဢမ်ႇလႆႈပၵ်းတႃတူၺ်းတႄႉတႄႉၼႃႇ။ မိူဝ်ႈဝႃးၼႆႉ မၼ်းပဵၼ်တႆးၵေႃႉတႆးသႄႈ ဢူၺ်းၵေႃႉဢူၺ်းသႄႈႁဝ်း ၼိူဝ်သူဝ်ႇသျႄႇမီႇတီႇယႃႇၶႃႈၼေႃႈ ပိူၼ်ႈသျႄးၵၼ်ၵေႃႈ ဢေႈ ၸွင်ႇၸႂ်ႈၶၢဝ်ႇတႄႉ ဢမ်ႇပဵၼ်လႆႈယူႇၼႆၵေႃႈ ဢမ်ႇလႆႈသူၼ်ၸႂ်။ ၵူၺ်းၵႃႈဝႃႈ မိူဝ်ႈၼႆႉတႄႉၵေႃႈ ၶႃႈႁဝ်းလႆႈႁၼ်မႅၼ်ႈၶၢဝ်ႇငၢဝ်း တီႈဢၼ်ဢွၵ်ႇမႃးပဵၼ်တၢင်းၵၢၼ် လၢႆလၢႆႁွင်ႈၵၢၼ်ဢေႃႈၶႃႈ။ ၶၢဝ်ႇထႆးၶဝ်ၼၼ်ႉၼႃႇၼေႃႈ သိုဝ်ႇၶၢဝ်ႇဢၼ်ပဵၼ်တၢင်းၵၢၼ်ၼႆႉၵေႃႈ ဢွၵ်ႇမႃးလၢႆလၢႆၶၢဝ်ႇယဝ်ႉၼႆ လႆႈႁၼ်မႅၼ်ႈၵေႃႈ ဢူဝ်း တူၵ်းၸႂ်ၸႂ်တႄႉလူးၼႆ။ မိူဝ်ႈၼႆႉ ၶၢဝ်ႇငၢဝ်းၶိုပ်ႈၼႃႈ ဢၼ်တီႈၶႃႈဢဝ်မႃးဢၢၼ်ႇၼႄပၼ်ပီႈၼွင်ႉၶႃႈၼႆႉ တိုၵ်ႉပူၼ်ႉမႃးဢမ်ႇလၢႆၸူဝ်ႈမူင်းၼႆႉၵူၺ်း ပိူၼ်ႈၶိုၼ်းဢပ်ႉတဵတ်ႉ ပိူၼ်ႈၶိုၼ်းတၢင်ႇထႅင်ႈၶၢဝ်ႇၶိုပ်ႈၼႃႈၼၼ်ႉၼႃႇၼေႃႈ ၵေႃႈမီး 36 ယဝ်ႉၼႆၶႃႈ။ ဢေႃႈ တေႃႇထိုင်မိူဝ်ႈဝၼ်းထီႉ 22 မိူဝ်ႈၼႆႉၶႃႈၼေႃႈ ၵွၼ်ႇတဵင်ႈဝၼ်းၼႆၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီမႆႈၸႂ်ထႅင်ႈယဝ်ႉၶႃႈၼႃႇ တွၼ်ႈတႃႇ ပီႈပီႈၼွင်ႉၼွင်ႉ ႁႅင်းၵၢၼ်ယၢၼ်မိူင်းၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ တီႈလႂ်တၢင်းလႂ်သေဢမ်ႇဝႃႈၶႃႈၼေႃႈ ၵေႃႈၾၢင်ႉဝႆႉၼႆႉ ၶႅၼ်းလီလိူဝ်သေဝႆႉၾၢင်ႉၶႃႈ။ မၼ်းတိုၵ်ႉႁႃၸင်ႇႁႃယဵၼ် ယဵၼ်ၵႂႃႇၵူၺ်းၼေႃႈ။ ၵမ်းၼႆႉၵေႃႈ သမ်ႉၶိုၼ်းမႃးထႅင်ႈ ႁဵတ်းၸိူင်ႉၼႆထႅင်ႈႁေၼႆၶႃႈၼႃႇ။ မၢင်ၵေႃႉၵေႃႈ ဢမ်ႇလႆႈႁဵတ်းၵၢၼ်မႃး ဢူဝ်း မီးပဵၼ်လိူၼ်ၼေႃႈ ၼႆ ပေႃးၶူဝ်းဝိတ်ႉမႃးထႅင်ႈ ၸိူင်ႉၼႆၼႆႉတႄႉ ဢလူဝ်ႇတေယၢပ်ႇၸႂ်ထႅင်ႈယူႇၼႆ လၢႆလၢႆၵေႃႉၵေႃႈ ဢွၼ်ၵၼ်မႆႈၸႂ်ၼၼ်ႉၶႃႈၼႃႇၼေႃႈ။ တၢင်းပဵၼ်သၢႆၸိူဝ်ႉၽၼ်းဢိၼ်းတီးယႃးၼႆႉၵေႃႈ မၼ်းတေတိတ်းၸပ်းငၢႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း တီႈၼႂ်းမိူင်းဢိၼ်းတီးယႃးၼႆႉၼႆၼၼ်ႉ ၸိူင်ႉၶၢဝ်ႇငၢဝ်းတီႈဢၼ်ႁဝ်းၶႃႈ ၵႆႉၵႆႉဢဝ်မႃးလၢတ်ႈၼႄၵၼ်ၼႃႇၶႃႈ။ ၶၢဝ်ႇသၢႆမွၵ်ႇႁွမ် တေယွၼ်းဢဝ်မႃးလၢတ်ႈၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈ ၵဵဝ်ႇၵပ်းပႃးလွင်ႈသၢႆၸိူဝ်ႉၽၼ်းဢိၼ်းတီးယႃးၼေႃႈ။ ၵူၺ်းၵႃႈဝႃႈ တေဢဝ်မႃးထႅင်ႈၶလိပ်ႉၵၼ်ၼေႃႈ၊ တေႁၢင်ႈႁႅၼ်းၶေႃႈမုၼ်းမၼ်းႁႂ်ႈ တေမႃးလၢတ်ႈၼႄပၼ်ထႅင်ႈၵမ်းဝႃႈ ဢိၼ်းတီးယႃးမိူဝ်ႈလဵဝ်ၼႆႉ ပဵၼ်ဝႆႉၸိူင်ႉႁိုဝ်ယဝ်ႉၼႆၼၼ်ႉၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေႁၼ်ၼႂ်းတႃဝႃႈ ဢေႃႈ သၢႆၸိူဝ်ႉၽၼ်းဢိၼ်းတီးယႃးၼႆႉ မၼ်းပဵၼ်ၸိူင်ႉႁိုဝ်ၼႆၼၼ်ႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းဢိၼ်းတီးယႃးၼႆႉ ၵူၼ်းတိတ်းၸပ်းၼႆႉ 1 ဝၼ်းၵေႃႈ ၽိူမ်ႉၶိုၼ်ႈၼပ်ႉဢၢၼ်ႇႁူဝ်သႅၼ်မၼ်း။ ပေႃးယဝ်ႉၵေႃႈ လူႉသဵင်ႈၼႆႉ ၼပ်ႉဢၢၼ်ႇႁူဝ်ႁဵင်မၼ်း တီႈၽဝ် တီႈႁၢင်ႈ တီႈၽင်ၸိူဝ်းၼႆႉ သမ်ႉပေႃးဢမ်ႇမီးၼၼ်ႉၼႃႇၼေႃႈ၊ သမ်ႉပေႃးဢမ်ႇပေႃးႁဵတ်းၸိူင်ႉၼၼ်ဢေႃႈ။ ဢေႃႈ ပဵၼ်ႁဵတ်းၼၼ် လွင်ႈတီႈဢိၼ်းတီးယႃးၼႆႉၶႃႈၼႃႇ။ ၶႃႈ ၼႂ်းတွၼ်ႈၶူဝ်ႇဝိတ်ႉႁေၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းဢိတ်းၼိုင်ႈၶႃႈၼေႃႈ။ ၶႅပ်းႁၢင်ႈတီႈဢၼ်ပီႈၼွင်ႉႁဝ်းၶႃႈလႆႈႁၼ်ယူႇၼႆႉ ပဵၼ်ၶႅမ်ႉၵူၼ်းႁဵတ်းၵၢၼ်ၵေႃႇသၢင်ႈ ပဵၼ်တီႈယူႇပီႈၼွင်ႉႁႅင်းၵၢၼ် ပီႈၼွင်ႉဢၼ်ယူႇၼႂ်းၶႅမ်ႉၵေႃႇသၢင်ႈႁႄၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆ ၾိင်ႈၾႃႉရႃႇသီႇၼႆႉ မႆႈႁႅင်းၼႃႇ ၸွင်ႇမႅၼ်ႈၶႃႈ။ တီႈလႂ်မႆႈၽွင်ႈ တီႈလႂ်မႆႈၼႆ ၸွႆႈတဵၵ်းပၼ်မႃးၼိုင်ႈၶႃႈၼႃႇ။ ဢလူဝ်ႇ တီႈသႂ်ႇမွၵ်ႇၶွမ်ၼႆႉတႄႉ ၼိုင်ႈ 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 ၵူၺ်းၶႃႈၼႃႇ။ မၼ်းမႆႈႁႅင်းၼႃႇၶႃႈ မႆႈႁႅင်းၼႃႇၼႆ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း တီႈပီႈယူႇ တီႈၼႂ်းၶႅမ်ႉတီႈႁဝ်းၶႃႈၼႄႁၢင်ႈပီႈၼွင်ႉၶႃႈယူႇၼႆႉၼႃႇ ပဵၼ်လဵၵ်းၶႃႈၼေႃႈ။ ဢၼ်မုင်းၵေႃႈပဵၼ်လဵၵ်း ဢၼ်ႁႄႉမၼ်းၵေႃႈပဵၼ်လဵၵ်းၼေႃႈ လဵၵ်းၽိူၵ်ႇဢႃႇ ပဵၼ်လဵၵ်းမူတ်းၼႆ။ ဢလူဝ်ႇ ဢၼ်ၼႆႉၶႅၼ်းတေမႆႈလူင်တၢၼ်ႇႁိုဝ်ၼေႃႈ ၼႆၶႃႈၼေႃႈ။ ၵေႃႈဝူၼ်ႉယဝ်ႉၵေႃႈ သမ်ႉပေႃးၼေႃႈ မႆႈၸႂ်ၸေႃးမႃး တေမႆႈတၢၼ်ႇႁိုဝ်ၼၼ်ႉ ပီႈၼွင်ႉၶႃႈ ႁၼ်ၼႂ်းတႃၼေႃႈ။ ပေႃးဢမ်ႇမီးတူၼ်ႈမႆႉတူၼ်ႈတွၵ်ႇႁေၼႆ ဢလူဝ်ႇ တေမႆႈလူင်တၢၼ်ႇႁိုဝ်ၵေႃႈဢမ်ႇႁူႉၼႆၶႃႈၼေႃႈ။ မၢင်ၵေႃႉပီႈၼွင်ႉၶႃႈ ၸိူဝ်းဢၼ်ဢမ်ႇပႆႇယၢမ်ႈၽႅဝ်ၼႆၵေႃႈ တေဝူၼ်ႉဝႃႈ ဢူဝ်း ဢမ်ႇၸႂ်ႈယူဝ်ႉ ပိူၼ်ႈယူႇႁဵတ်းၼၼ်ယူႇၼႆ။ ၵေႃႈၶႂ်ႈႁႂ်ႈပီႈၼွင်ႉႁဝ်းၶႃႈ တီႈၼႂ်းမိူင်းတႆးလႄႈသင် တီႈၼႂ်းမိူင်းႁူမ်ႈတုမ်လႄႈသင် ဢၼ်ႁပ်ႉထွမ်ႇယူႇၼႆႉၶႃႈၼႃႇ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ဝႃႈၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ၵႂႃႇႁဵတ်းၵၢၼ် ၵႂႃႇယူႇၸွမ်းၶႅမ်ႉဝၢင်းၼၼ်ႉၼႆႉ တီႈယူႇတၼ်းသဝ်းမၼ်းၵေႃႈ တေပဵၼ်ၸိူင်ႉၼႆၶႃႈၼႃႇ။ မၢင်တီႈၵေႃႈ တေပဵၼ်ႁဵတ်းၼႆၶႃႈ။ ဢၼ်မုင်းမၼ်းၵေႃႈ တေပဵၼ်လဵၵ်း၊ ဢၼ်ၵၢင်မၼ်းၵေႃႈ ပဵၼ်လဵၵ်း၊ ၽၵ်းတူၵေႃႈ ပဵၼ်လဵၵ်းၼႆ ပဵၼ်ဝႆႉႁဵတ်းၼႆၶႃႈၼေႃႈ။ ပေႃးဝႃႈ ၸၢတ်ႈပၢၼ်ၵူၼ်းႁဵတ်းၵၢၼ် ႁႃၵိၼ်လဵင်ႉတွင်ႉ ႁႃငိုၼ်းမိူင်းပိူၼ်ႈ ဢၼ်ဝႃႈၼၼ်ႉ မၼ်းၵေႃႈပဵၼ်ၸိူင်ႉတီႈႁဝ်းၶႃႈႁၼ်ၼႆယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ႁဝ်းၶႃႈ ပေႃးတေယၢၼ်ၵႆၶႃႈၼေႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼၼ်ႉၼႆၵေႃႈ ၼိုင်ႈၼႆႉၶႃႈၼေႃႈ ၵိၼ်ပၼ်ဢႃႇႁႃႇရ တၢင်းၵိၼ်တီႈဢၼ်မီးၽွၼ်းလီ။ သွင် ယႃႇပေၵႂႃႇၼႂ်းၵႄႈၵူၼ်းၼမ်ၶႃႈၼေႃႈ။ ပေႃးဝႃႈဢမ်ႇလမ်ႇလွင်ႈ ဢမ်ႇလွင်ႈယႂ်ႇၼႃႇၼႆတႄႉၵေႃႈ ႁဝ်းၶႃႈယႃႇပေၵႂႃႇၼႂ်းၵႄႈၵူၼ်းၼမ်ၶႃႈၼေႃႈ။ ယူႇဝႆႉတီႈႁိူၼ်းႁဝ်း တီႈႁေႃတီႈႁွင်ႈ တီႈႁိူၼ်းႁဝ်းၼႆႉ လီလိူဝ်သေပိူၼ်ႈၶႃႈၼေႃႈ။ ဝူင်ႈဝၢင်းၼႆႉၵေႃႈ ပေႃးဝႃႈတၢင်းပဵၼ်ၶူဝ်ႇဝိတ်ႉထႅင်ႈ မၢင်ၸိူဝ်းဢၼ်တီႈလီမႆႈၸႂ်ၼႆႉ မၼ်းၼႄၾၢင်ႁၢင်ႈဢႃႈ မိူၼ်ႁဝ်းဢမ်ႇႁူႉတူဝ်ဝႃႈႁဝ်းပဵၼ်ၼႆၼႃႇၼေႃႈ။ ဢမ်ႇႁူႉတူဝ်ဝႃႈပဵၼ် ၵူၺ်းၵႃႈဝႃႈ ၽိူဝ်ႇႁူႉတူဝ်ၵေႃႈ သမ်ႉပေႃးပဵၼ်ႁႅင်းယဝ်ႉလႄႈ ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ မိူၼ်ၼင်ႇႁဝ်းၶႃႈၵႂႃႇၼႂ်းၵႄႈပိူၼ်ႈၼႆသေတႃႉၵေႃႈ ႁဝ်းၵေႃႈဢမ်ႇႁူႉၶႃႈၼေႃႈဝႃႈ ၵူၼ်းၵေႃႉၼၼ်ႉ ၸွင်ႇၶဝ်မီးၸိူဝ်ႉမႅင်းႁႃႉ သင်ႁႃႉလႄႈ ႁဵတ်းၼၼ်ၼႃႇၼေႃႈ။ ပေႃးပဵၼ်လႆႈတႄႉၵေႃႈ ဢမ်ႇၵႂႃႇၼႂ်းၵႄႈၵူၼ်းၼမ်ၼႆ လီလိူဝ်သေပိူၼ်ႈၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵႂႃႇၼႆၵေႃႈ သႂ်ႇပၼ်ၽႃႈတူမ်းသူပ်းတူမ်းပၢၵ်ႇၶႃႈၼေႃႈ ႁႂ်ႈထုၵ်ႇမႅၼ်ႈၸွမ်းၼင်ႇ လွၵ်းလၢႆးမၼ်းၼႆၶႃႈၼႃႇ။ ယဝ်ႉၵေႃႈ ၵႆႉၵႆႉလၢင်ႉမိုဝ်းပၼ်ၼႆၶႃႈဢေႃႈ။ ၵိၼ်ပၼ်ဝီႇတႃႇမိၼ်ႇၶႃႈၼေႃႈ မၢၵ်ႇမႆႉမၢၵ်ႇတွၵ်ႇ ဝီႇတႃႇမိၼ်ႇသီႇ ၸိူဝ်းၼႆႉၶႃႈၼႃႇ။ လုမ်းလႃးတူၺ်းထိုင်ပၢႆးယူႇလီၵၼ်ၼႆၶႃႈ။ ဢေႃႈၶႃႈ ၵေႃႈပေႃးမီးလွင်ႈၶၢဝ်ႇငၢဝ်းၶိုပ်ႈၼႃႈ ၸိူင်ႉႁိုဝ်ၸိူင်ႉႁႃမႃးထႅင်ႈၼႆၵေႃႈ တေဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉၶႃႈ သိုပ်ႇၵႂႃႇၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ၾၢင်ႉယူႇၾၢင်ႉၵိၼ်ၶႃႈၼေႃႈ။ လုမ်းလႃးတူၺ်းထိုင်ပၢႆးယူႇလီၵၼ်လႄႈ ႁႂ်ႈလႆႈလွတ်ႈၽေးလွတ်ႈလၢၼ်ၵၼ်သေၵမ်းၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်းဝႆႉ သပ်ႉသၶရၢႆႉ သေၵမ်းၶႃႈ။ မိူဝ်ႈလဵဝ်ၵေႃႈ မႆႈႁႅင်းၼႃႇ မႆႈႁႅင်းၼႃႇၼႆၵေႃႈ ယႃႇလိုမ်းၶႃႈၼေႃႈ ၵိၼ်ပၼ်ၼမ်ႉၼမ်ၼမ်ၶႃႈၼႃႇ ၵိၼ်ပၼ်ၼမ်ႉႁေၼႆၶႃႈဢေႃႈ။ ၵေႃႈဝႆႉၸႂ်လီလီၶႃႈၼေႃႈ တူဝ်မႆႈၸႂ်ယႃႇမႆႈၼႆၶႃႈၼႃႇ။ ၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။